မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 16 လိူၼ်ထီႉ 3 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶဝ် ၵႂႃႇတူၺ်း ယူႇရူဝ်ႇပႃႇလိၵ်ႉ လွပ်ႈ 16 ၸုမ်း ပွႆးၸႅၼ်ႇထီႉ 2 ၼႆၶႃႈၼေႃႈ။ ပုၼ်ႈတႃႇတေႁႃၽူႈပေႉ တီႈတေၶဝ်ႈၵႂႃႇၶႄႉၶဵင်ႇၵၼ် ၼႂ်းၶၼ်ႈတွၼ်ႈ ပႅတ်ႇၸုမ်းၼၼ်ႉ ၼႆၶႃႈၼေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ ပႅၼ်ႇၼီႇပႃႇၶျီႇၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ သီႇဝီႇလႃႇၼၼ်ႉၵႂႃႇ 1-0၊ ၵူၺ်းၵႃႈ ဢမ်ႇပဵင်းပေႃးၼႆၶႃႈၼေႃႈ။ ၵေႃႈပဵၼ် သီႇဝီႇလႃႇ ဢဝ်ပေႉဝႆႉ 2-0 လႄႈ ႁဵတ်းႁႂ်ႈ ၵူဝ်းတင်းသွင်ပွႆးၼၼ်ႉ ပဵၼ်သီႇဝီႇလႃႇ ဢဝ်ပေႉၵႂႃႇ 2-1 လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ ပႅတ်ႇၸုမ်း။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ်ၾႃႇယဵၼ်ႇၼွတ်ႉၼႆၶႃႈၼေႃႈ ဢဝ်ပေႉ သျၵ်ႉတႃႇတူဝ်ႇၼႅတ်ႉၵႂႃႇ ၵူဝ်းၶၢတ်ႇ 7-1 ၼႆၶႃႈၼေႃႈ။ ႁဵတ်းႁႂ်ႈ ၵူဝ်းတင်းသွင်ပွႆးၼၼ်ႉၵေႃႈ ပဵၼ်ၾႃႇယဵၼ်ႇၼွတ်ႉ ဢဝ်ပေႉၵႂႃႇ 8-2 ၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈၵူႈၼိုင်ႈၼႆၶႃႈၼေႃႈ။ ၾရၢႆႉၾူၼ်ႉၼၼ်ႉၵေႃႈ သုမ်းပၼ် ၸူႇဝႅၼ်ႇတတ်ႉၵႂႃႇ 2-0၊ ႁဵတ်းႁႂ်ႈ ၵူဝ်းတင်းသွင်ပွႆးၼၼ်ႉၵေႃႈ ပဵၼ် ၸူႇဝႅၼ်ႇတတ်ႉ ဢဝ်ပေႉၵႂႃႇ 3-0။ ရီးယႄႇပႄႇတိတ်ႉၼၼ်ႉၵေႃႈ သုမ်းပၼ် မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉၵႂႃႇ 0-1၊ ႁဵတ်းႁႂ်ႈ ၵူဝ်းတင်းသွင်ပွႆးၼၼ်ႉၵေႃႈ ပဵၼ် မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ ဢဝ်ပေႉၵႂႃႇ 1-5။ ဢႃႇသႄႇၼႄႇလႄႈတင်း သပွတ်ႉတိင်း လိသ်ပွၼ်ႉၵေႃႈ တဝ်ႈၵၼ်ၵႂႃႇ 1-1၊ ဢၼ်ၼႆႉၵေႃႈ လႆႈတႅပ်းတတ်း လွင်ႈသမ်ႉ ပႄႇၼႄႇတီႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ် သပွတ်ႉတိင်း လိသ်ပွၼ်ႉ ဢဝ်ပေႉ ဢႃႇသႄႇၼႄႇၵႂႃႇ 3-5 ၼႆၶႃႈၼေႃႈ။ ႁဵတ်းႁႂ်ႈ ၵူဝ်းတင်းသွင်ပွႆးၼၼ်ႉၵေႃႈ ပဵၼ် သပွတ်ႉတိင်း လိသ်ပွၼ်ႉ ဢဝ်ပေႉ ဢႃႇသႄႇၼႄႇၵႂႃႇ 6-8 ၼႆၶႃႈဢေႃႈ။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ၽလိၼ်ႇပႃႇလွတ်ႉၼႆၶႃႈၼေႃႈ ၵေႃႈသုမ်းပၼ် လီႇဝႃႇၵူႇသိၼ်ႇၵႂႃႇ 0-2၊ ႁဵတ်းႁႂ်ႈ ၵူဝ်းတင်းသွင်ပွႆးၼၼ်ႉၵေႃႈ ပဵၼ် လီႇဝႃႇၵူႇသိၼ်ႇ ဢဝ်ပေႉ ၽလိၼ်ႇပႃႇလွတ်ႉၼၼ်ႉၵႂႃႇ 0-4။ ရီးယႄႇသူဝ်ႇသီႇတတ်ႉလႄႈတင်း ရူဝ်းမႃးၵေႃႈ တဝ်ႈၵၼ်ၵႂႃႇ 0-0၊ ဢၼ်ၼႆႉၵေႃႈ ႁဵတ်းႁႂ်ႈ ၵူဝ်းတင်းသွင်ပွႆးၼၼ်ႉၵေႃႈ ပဵၼ် ရူဝ်းမႃးၼႆၶႃႈၼေႃႈ ဢဝ်ပေႉ ရီးယႄႇသူဝ်ႇသီႇတတ်ႉၵႂႃႇ 0-2။ မႃးတေႃႇၵၼ်တီႈ ၵူႈၵမ်းလိုၼ်းသုတ်းၼႆၶႃႈၼေႃႈ။ ယူႇၼီႇယၼ်ႇ သီႇၸီႇလွႆးၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ယူႇၼီႇယၼ်ႇပႃႇလိၼ်ႇၵႂႃႇ 3-0၊ ဢၼ်ၼႆႉၵေႃႈ ႁဵတ်းႁႂ်ႈ ၵူဝ်းတင်းသွင်ပွႆး ပဵၼ် ယူႇၼီႇယၼ်ႇ သီႇၸီႇလွႆးၼႆၶႃႈၼေႃႈ ၵေႃႈဢဝ်ပေႉ ယူႇၼီႇယၼ်ႇပႃႇလိၼ်ႇၵႂႃႇ 6-3 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် မႃႇၵတ်ႉ ရႅတ်ႉၾွတ်ႉ ၶွင် မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ သၢင်ႈၵႂႃႇယဝ်ႉ ႁူၵ်းလုၵ်ႈၼႆၶႃႈဢေႃႈ။ မႃးတူၺ်းၵၼ်တီႈ ၼႂ်းၶၼ်ႈတွၼ်ႈ ပႅတ်ႇၸုမ်းၼၼ်ႉၽွင်ႈၼႆၶႃႈၼေႃႈ ဝႃႈမီးၸုမ်းလႂ် လႆႈၶဝ်ႈမႃးၵၼ်ၽွင်ႈၼႆၶႃႈၼေႃႈ။ ၼိုင်ႈ ၾႃႇယဵၼ်ႇၼွတ်ႉ တူဝ်တႅၼ်းၼႂ်းမိူင်းၼႄႇတႃႇလႅၼ်ႇ။ ၸုမ်းၼႆႉၵေႃႈ ပဵၼ်ၸုမ်းတီႈဢၼ်ၶဝ်ႈထိုင် ၶၼ်ႈတွၼ်ႈၾၢႆႇၼႄႇ မိူဝ်ႈပီပူၼ်ႉၼၼ်ႉၼႆၶႃႈၼေႃႈ။ ပေႃးတႆႈၵေႃႉၶဝ်တွင်းလႆႈၼႆၶႃႈၼေႃႈ ၵေႃႈၺႃးၵၼ်တင်း ၾရႅင်ႉၾိူတ်ႉ လႄႈ သုမ်းပၼ် ၾရႅင်ႉၾိူတ်ႉၵႂႃႇ ၼႂ်းၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူးၵႂႃႇၼႆၼၼ်ႉၶႃႈၼေႃႈ။ သွင် ယူႇၼီႇယၼ်ႇ သီႇၸီႇလွႆး တူဝ်တႅၼ်းၼႂ်းလိၵ်ႉမိူင်းပႄႇၵျီႇယမ်ႇ။ သၢမ် သပွတ်ႉတိင်း လိသ်ပွၼ်ႉ တူဝ်တႅၼ်းလိၵ်ႉၼႂ်းမိူင်းပူဝ်ႇတူဝ်ႇၵီႇ။ သီႇ သီႇဝီႇလႃႇ တူဝ်တႅၼ်းလိၵ်ႉၼႂ်းမိူင်းသပဵၼ်း။ ႁႃႈ ၸူႇဝႅၼ်ႇတတ်ႉ တူဝ်တႅၼ်းလိၵ်ႉၼႂ်းဢီႇတလီႇ သီႇရီႇဢေႇ။ ႁူၵ်း မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ တူဝ်တႅၼ်းလိၵ်ႉၼႂ်းမိူင်းဢင်းၵိတ်ႉ ပရီးမီးယႃးလိၵ်ႉ။ ၸဵတ်း ရူဝ်းမႃး တူဝ်တႅၼ်းၼႂ်းဢီႇတလီႇ သီႇရီႇဢေႇ လႄႈ ပႅတ်ႇၼၼ်ႉၵေႃႈ ပဵၼ် လီႇဝႃႇၵူႇသိၼ်ႇ တူဝ်တႅၼ်းၼႂ်းၵျႃႇမၼ်ႇ ပုၼ်ႇတႅတ်ႉသလီႇၵႃႇၼႆၶႃႈၼေႃႈ။ ၼႂ်းပႅတ်ႇၸုမ်းၼႆႉၵေႃႈ လႆႈဝႃႈၶဝ်ႈမႃးထိုင်ပဵၼ်ၸဵတ်းမိူင်းၼႆၶႃႈၼေႃႈ။ လႆႈဝႃႈၶဝ်ႈမႃးပေႃးတေၶူပ်းၵၼ်ယဝ်ႉၼႆၶႃႈၼေႃႈ။ တင်းသဵင်ႈတင်းမူတ်းၼႆႉၵေႃႈ တေၶတ်းလိူၵ်ႈယိပ်းဢဝ်ၺႃးၵၼ် ၼႂ်းဝၼ်းထီႉ 17 လိူၼ်ထီႉ 3 ပီ 2023 ၼႆၶႃႈၼေႃႈ။ ၶၢဝ်းယၢမ်း 7 မူင်း ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇဢဝ်မႃးလၢႆးငၢၼ်းၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶႃႈ ႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။